ၵႂၢမ်းထၢမ်ဢၼ်ဝႃႈ ၽွၼ်းလီလွင်ႈယၢတ်ႇၼမ်ႉပဵၼ်သင် ယဝ်ႉဝိၺိၺ်ႇဢၼ်တၢႆယဝ်ႉၵႂႃႇယူႇတီႈလႂ် ၸွင်ႇယၢမ်ႈပဵၼ်ႁိုဝ် ၼႂ်းဝၼ်းဢၼ်လႆႈထူပ်းလွင်ႈသုၵ်ႉယုင်ႈလႄႈ လူႉသုမ်းယူႇၽၢႆႇၼႃႈ လႆႈသုမ်းပႃးပေႃႈမႄႈ ႁိုဝ်ပီႈၼွင်ႉ လုၵ်ႈလၢင်းၵေႃႉႁၵ်ႉ မိူၼ်သဵင်ႁွင်ႉႁႆႈ ႁၢႆလူင်းလွႆးလွႆး ၵိုတ်းလိူဝ်လွင်ႈယဵၼ်ယဵၼ် ဢၼ်ၼၵ်းၼႂ်းႁူဝ်ၸႂ် ယူႇၼႂ်းႁိူၼ်း တၢင်ႇၼင်ႈတူဝ်ၵဝ်ႇ ဢၼ်ၶဝ်ယၢမ်ႈၼင်ႈ သိူဝ်ႈၶူဝ်းၼုင်ႈ ဢၼ်ၶဝ်ယၢမ်ႈလႆႈၸႂ် ဢၼ်ၽႅၼ်ယူႇတီႈၵဝ်ႇ ၵူႈလွင်ႈဢၼ်ယူႇတီႈၵဝ်ႇ ၵူၺ်းၸဝ်ႈၶွင်ၼၼ်ႉဢမ်ႇယူႇယဝ်ႉ။ ၼႂ်းၸူဝ်ႈၵႅပ်ႉ မိူဝ်ႈႁူႉဝႃႈတေလႆႈၽၢတ်ႇ ဢမ်ႇမီးဝၼ်းပွၵ်ႈမႃးထႅင်ႈယဝ်ႉ ၼႂ်းႁူဝ်ၸႂ်တေမီးၵႂၢမ်းထၢမ်ၼိုင်ႈၶိုၼ်ႈမႃးယူႇတႃႇသေႇဝႃႈ ပဵၼ်ၵႂၢမ်းထၢမ်ၵူၼ်းၵူႈၵေႃႉ ၼႂ်းမိူင်းၵူၼ်းၼႆႉ ဢမ်ႇဝႃႈတေပဵၼ်ၵူၼ်းၶိူဝ်းလႂ်လႄႈမိူင်းလႂ် ႁိုဝ်သႃႇသၼႃႇလႂ်ၵေႃႈ ထၢင်ႇထိူမ်မိူၼ်ၵၼ်မူတ်းဝႃႈ ၶဝ်ၵႂႃႇယူႇတီႈလႂ် လႄႈဢၼ်လမ်ႇလွင်ႈသေပိူၼ်ႈ လွင်ႈဢၼ်ႁဝ်းတိုၵ်ႉႁဵတ်းပၼ်ၶဝ် ဢမ်ႇဝႃႈတေပဵၼ်ၵၢၼ်လွင်းသွမ်း ၵၢၼ်ယၢတ်ႇၼမ်ႉ ယွၼ်းသူးပၼ်လွင်ႈၸိူဝ်းၼႆႉ သူင်ႇၵႂႃႇၸူးၶဝ်လႆႈတႄႉႁိုဝ်ဢမ်ႇ ႁိုဝ်ၵူၺ်းပဵၼ်လွင်ႈယုမ်ႇယမ်ၼၼ်ႉၵူၺ်း ပုၼ်ႈတႃႇႁႂ်ႈၵူၼ်းတၢင်းလင်ၵျေႃႇၸႂ်ၵူၺ်း။ မိူဝ်ႈၼႆႉ ႁဝ်းၶႂ်ႈႁႂ်ႈသူဝၢင်းလွင်ႈယုမ်ႇယမ်ဢၼ်ၵႂၢင်ဝႆႉၵွၼ်ႇယဝ်ႉ ၸၢမ်းၽုၺ်ႇၸႂ်ထွမ်ႇၼႂ်းသဵၼ်ႈတၢင်းပုတ်ႉထသႃႇသၼႃႇ ဢၼ်မီးလွင်ႈလမ်ႇလွင်ႈလီဢၢမ်းတႄႉၶႃႈ။ ၽြႃးပဵၼ်ၸဝ်ႈဢမ်ႇလႆႈယွၼ်းႁႂ်ႈႁဝ်းယုမ်ႇလွင်ႈဢၼ်ႁဝ်းသိုပ်ႇမွၵ်ႇၵၼ်မႃး ၵူၺ်းလႆႈပွင်ႇလႅင်းပၼ်လွင်ႈ ယိုၼ်ႈပၼ်ၽၢင်ႁၢင်ႈဢၼ်ပိူင်ႈၵၼ်ၵႂႃႇ။ ၸွင်ႇယၢမ်ႈၽၢင်ႉႁၼ်ယူႇႁိုဝ်ဝႃႈ ၶၢဝ်းယၢမ်းဢၼ်ႁဝ်းဝူၼ်ႉထိုင်ၽႂ်သေၵေႃႉၵေႃႉၼိုင်ႈ ထိုင်တီႈၸႂ်လႆႈၸဵပ်းၵႅၼ်ႇ ႁိုဝ်ၶၢဝ်းယၢမ်းဢၼ်ႁဝ်းၸႂ်လမ်ၽႂ် ထိုင်တီႈတူဝ်သၼ်ႇ လွင်ႈငိၼ်းႁူႉၸိူဝ်းၼၼ်ႉ မၼ်းမီးတီႈမႃး မၢင်လွင်ႈဢၼ်ၵူၼ်းႁိမ်းႁွမ်းငိၼ်းႁူႉလႆႈ ထိုင်ႁဝ်းဢမ်ႇလႆႈလၢတ်ႈ။ ၼႂ်းတၢင်းပုတ်ႉထသႃႇသၼႃႇ ႁဝ်းႁွင်ႉလွင်ႈၸိူဝ်းၼႆႉဝႃႈ ၸေႇတၼႃႇ။ ၸေႇတၼႃႇပဵၼ်ၵၢမ်ႇ လႄႈၵၢမ်ႇပဵၼ်ၵၢၼ်ႁဵတ်းသၢင်ႈဢၼ်မီးႁႅင်းၸုင်ၸၼ် မိူၼ်ၶၼ်ႇထႃႇၵူၼ်းႁဝ်း ၸႂ်ၶၢတ်ႇလူင်းယဝ်ႉ လွင်ႈဢၼ်မွတ်ႇပႅတ်ႈပဵၼ်ထၢတ်ႈသီႇပႃး လိၼ် ၼမ်ႉ လူမ်း ၾႆး ဢၼ်ႁူမ်ႈၵၼ် ဢၼ်ပဵၼ်ႁႅင်းၸုင်ၸၼ် ဢၼ်ႁွင်ႉဝႃႈဝိၺိၺ်ႇ ဢမ်ႇလႆႈမွတ်ႇပႅတ်ႈပဵၼ်သုၼ် ၸွမ်းထၢတ်ႈၵူၼ်းႁဝ်းၵူၺ်း မၼ်းတေလႅၵ်ႈလၢႆႈ လႅၵ်ႈၸွမ်းႁႅင်းသူင်ႇၶွင်ၵၢမ်ႇ လႄႈ ၵၢမ်ႇဢၼ်ယၢမ်ႈႁဵတ်းမႃး မိူၼ်ႁဝ်းယိုဝ်းၵွင်ႈၵႂႃႇတီႈၵၢင်ႁၢဝ် လႄႈ လွင်ႈႁႅင်းတေယူႇတီႈမၢၵ်ႇၵွင်ႈဢၼ်ႁဝ်းသႂ်ႇၵႂႃႇ။ ပေႃးၼၼ် ၵၢၼ်တီႈႁဝ်းႁဵတ်းၵုသူဝ်ႇ ႁိုဝ်ၽွၼ်းလီၵုသူဝ်ႇ မၢႆထိုင်သူင်ႇမႅတ်ႉတႃႇပၼ်တီႈတႄႉ ဢမ်ႇၸႂ်ႈပဵၼ်မိူၼ်ၵၢၼ်သူင်ႇလိၵ်ႈ ဢမ်ႇပဵၼ်မိူၼ်ၵၢၼ်သူင်ႇငိုၼ်းၶဝ်ႈပၢၼ်ႇ ၵူၺ်းပဵၼ်ၵၢၼ်သူင်ႇလွင်ႈငိၼ်းႁူႉမၢင်လွင်ႈၼိုင်ႈၶႃႈ။ ၸၢမ်းၽၢင်ႉတူၺ်းၶႃႈဝႃႈ ၸႂ်ၶွင်ႁဝ်းပဵၼ်တီႈသူင်ႇသဵင်ဢၼ်ယႂ်ႇ ၵူႈပွၵ်ႈဢၼ်ႁဝ်းႁဵတ်းလွင်ႈလီ ၸႂ်ႁဝ်းတေမီးလွင်ႈၵတ်းယဵၼ် မီးလွင်ႈမဝ်ၸႂ် မီးတၢင်းသိူဝ်း လွင်ႈငိၼ်းႁူႉဢိမ်ႇၸႂ် လွင်ႈၼၼ်ႉယဝ်ႉၶႃႈ ပဵၼ်ႁႅင်းၵုသူဝ်ႇ ဢၼ်မီးႁႅင်းသေပိူၼ်ႈ လႄႈ မိူဝ်ႈႁဝ်းတင်ႈၸႂ်မၼ်ႈၵိုမ်း ယဵင်းၸူးသူင်ႇပၼ်ၽႂ်သေၵေႃႉၵေႃႉ မၼ်းၵေႃႈမိူၼ်သလွင်းဢၼ်ဝၢႆႇၵႂႃႇၸူးၵူၼ်းၵေႃႉၼၼ်ႉ ဢၼ်ႁဝ်းယဵင်းၸူး ဝိၺိၺ်ႇၵူၼ်းၵေႃႉၼၼ်ႉယူႇၸွမ်း။ ၵႂၢမ်းထၢမ်တေလႆႈႁပ်ႉလူၺ်ႈ ၼႂ်းၽၢင်ႁၢင်ႈၸိူင်ႉႁိုဝ်ၽွင်ႈၵေႃႈ မိူဝ်ႈဢမ်ႇမီးၶၼ်ႇထႃႇ ႁိုဝ်ႁူထွမ်ႇသဵင် ဢမ်ႇမီးတႃဝႆႉတူၺ်း လွင်ႈဢၼ်ၶဝ်တေႁပ်ႉႁူႉလႆႈ မၼ်းလိုၵ်ႉသေၵႂၢမ်းဢၼ်ဝႃႈ ၶမ်ႇမတႃႇ ယွၼ်ႉဝၢႆးသေတၢႆယဝ်ႉ ဝိၺိၺ်ႇတေဢမ်ႇမိူၼ်မိူဝ်ႈယူႇၼႂ်းမိူင်းၵူၼ်း တေဢမ်ႇမီးၵႂၢမ်းတႆး ၵႂၢမ်းထႆး ၵႂၢမ်းဢင်းၵိတ်ႉသင် ၵႂၢမ်း တေဢမ်ႇမီးၵႂၢမ်းမၢႆတႃႇၶဝ်။ တီႈၼၼ်ႈ တေဢမ်ႇမီးတူဝ်လိၵ်ႈသင်။ ၵူၺ်းၶဝ်တေႁူႉလႆႈလူၺ်ႈၸႂ် ႁိုဝ်လွင်ႈငိၼ်းႁူႉၼၼ်ႉၵူၺ်း။ ၼႂ်းတၢင်းထမ်ႇမ ႁွင်ႉဝႃႈ မၼေႃး ဢမ်ႇမီးၸိုဝ်ႈ ႁိုဝ်ၵူၼ်းၶိူဝ်းသင်။ မၼ်းၵေႃႈမိူၼ်ၼင်ႇၽႂ်ၵေႃႈယဝ်ႉ ပေႃးဢဝ်မိုဝ်းယိပ်းၼမ်ႉၵမ်ႈ မၼ်းတေၵတ်း။ လူၺ်ႈၵႂၢမ်းလၢတ်ႈၵေႃႈ တေလၢတ်ႈဝႃႈၵတ်း။ ၵူၺ်းဝိၺိၺ်ႇ တေႁူႉလႆႈလူၺ်ႈလွင်ႈငိၼ်းႁူႉ မိူၼ်မိူဝ်ႈႁဝ်းယိပ်းၼမ်ႉၵမ်ႈသေၵတ်း တီႈၼႆႈၶႃႈ။ ပေႃးၼၼ် မိူဝ်ႈၶၢဝ်းဢၼ်ႁဝ်းမွၵ်ႇဝႃႈ ယွၼ်းႁႂ်ႈၽွၼ်းၵုသူဝ်ႇၼႆႉပၼ်ပေႃႈမႄႈ လွင်ႈဢၼ်ဢွၵ်ႇၶၢဝ်းတၢင်းၵႂႃႇ ဢမ်ႇၸႂ်ႈသဵင်ၵႂၢမ်းလၢတ်ႈႁႂ်ႈပေႃႈမႄႈၼၼ်ႉၵူၺ်း ပဵၼ်လွင်ႈယိူင်းဢၢၼ်းတင်ႈၸႂ် လႄႈ လွင်ႈငိၼ်းလီ ဢၼ်လႆႈၸုၼ်ႉပုၼ်ႈသုၼ်ႇတူဝ်ပၼ် လူၺ်ႈၸႂ်မီးၸေႇတၼႃႇမႅတ်ႉတႃႇ ပဵၼ်ၸိုၼ်ႈသႂ်။ ၽွၼ်းၵုသူဝ်ႇ ဢၼ်ႁဝ်းလႆႈသူင်ႇဢွၵ်ႇၵႂႃႇ ဝိၺိၺ်ႇၽူႈႁပ်ႉၶဝ် တေဢမ်ႇလႆႈငိၼ်းသဵင်ႁဝ်းႁွင်ႉၸိုဝ်ႈၶဝ်ၶႃႈ။ ၵူၺ်းၶဝ်တေလႆႈတိုၼ်ႇႁူႉလူၺ်ႈမီးမၢင်လွင်ႈတၢင်းၸႂ် မိူၼ်ယူႇယူႇၵေႃႈ ငိၼ်းႁူႉလူၺ်ႈၵတ်းၶဝ်ႈမႃး ႁိုဝ်မီးလွင်ႈဢိမ်ႇမိူဝ်ႈၽွင်းတွင်ႉမႆႈယူႇၼၼ်ႉ တေတႅၵ်ႈၼိူင်းၼႄငၢႆႈငၢႆႈ မိူၼ်မီးၵူၼ်းလၵ်ႉတူၺ်းယူႇၽၢႆႇလင် သူၸွင်ႇယၢမ်ႈတုမ်ႇၶိုၼ်ႈၼိူဝ်ႉၵီႈပဵၼ်ၵမ်းၵမ်းႁိုဝ်။ ငိၼ်းႁူႉဝႃႈမီးၽႂ်လၵ်ႉတူၺ်းယူႇ ပေႃးဝၢႆႇတူၺ်းၵႂႃႇၵေႃႈ ဢမ်ႇမီးၵူၼ်းတူၺ်းတႄႉတႄႉ တင်းတီႈၶဝ်ဢမ်ႇလႆႈမီးသဵင်ႁွင်ႉ ၼႆယဝ်ႉၶႃႈ။ ပဵၼ်လွင်ႈငိၼ်းႁူႉတၢင်းၸႂ်တႄႉတႄႉ။ ၵူၺ်းပုၼ်ႈတႃႇဝိၺိၺ်ႇ ဢၼ်ပူၼ်ႉၶၢပ်ႈတူဝ်ယဝ်ႉ မၢႆထိုင်ဝၢႆးသေၵူၼ်းတၢႆယဝ်ႉ ၶဝ်တေႁူႉလႆႈ ယွၼ်ႉဢမ်ႇမီးၶၢပ်ႈတူဝ် ဢၼ်ႁေႃႇၶဝ်ဝႆႉ။ ၶဝ်တေႁပ်ႉႁူႉၸေႇတၼႃႇ ဢၼ်ႁဝ်းသူင်ႇပၼ်လႆႈၸႅင်ႈလႅင်းၼမ်လိူဝ်သေ မိူဝ်ႈပဵၼ်ၵူၼ်းထႅင်ႈ။ မၼ်းပဵၼ်ၵၢၼ်သူင်ႇပၼ်လွင်ႈလီလီ တီႈၼႆႈသင် ၽူႈၵူၼ်းသူင်ႇ မီးၸႂ်ၸိုၼ်ႈသႂ် ၸေႇတၼႃႇလီ ၽွၼ်းၵုသူဝ်ႇၼၼ်ႉၵေႃႈ တေၸႅင်ႈလႅင်း။ ၵူၺ်းသင်ႁဝ်းမီးလွင်ႈမႆႈၸႂ် မီးလွင်ႈမွင်ၸႂ် ၽွၼ်းၵုသူဝ်ႇဢၼ်သူင်ႇဢွၵ်ႇၵႂႃႇ တေၶၢတ်ႇၶၢတ်ႇႁၢႆႁၢႆ ႁိုဝ်ဢမ်ႇတဵမ်ထူၼ်ႈလႆႈ လႄႈ တေလႆႈဝႆႉၸႂ် ၸိူင်ႉႁိုဝ် တီႈၼႆႈ ၶႂ်ႈႁႂ်ႈသူမၼ်ႈၸႂ်ၵွၼ်ႇဝႃႈ ၶဝ်ႁူႉ ဢမ်ႇၸႂ်ႈၶဝ်လႆႈငိၼ်းၵူၺ်း ပဵၼ်ယွၼ်ႉၶဝ်ႁပ်ႉႁူႉထိုင်ႁႅင်းသူင်ႇၽူႈသူင်ႇၵႂႃႇ လႄႈ လွင်ႈႁပ်ႉႁူႉတေပႃးၸွမ်းၽွၼ်းၵၢမ်ႇ လႄႈ ဝိၺိၺ်ႇတေႁူႉလႆႈလူၺ်ႈသွင်သဵၼ်ႈတၢင်း။ ၼိုင်ႈ တေႁူႉလူၺ်ႈတူဝ်ၵဝ်ႇ မၢႆထိုင်ပဵၼ်ဝိၺိၺ်ႇဢၼ်မွင်းပႂ်ႉၽွၼ်းၵုသူဝ်ႇယူႇယဝ်ႉ တေတႅၵ်ႈၼိူင်းၼႄငၢႆႈငၢႆႈ မိူၼ်ၵူၼ်းၽုၺ်ႇၽူင်းဝႆႉ။ ပေႃးမီးလႅင်းဢိၼ်ႇထႃႇၼႅတ်ႉ ၼႃႈၽူင်းၵေႃႈတေလႅင်းမႃး။ တီႈၼႆႈ ပေႃးပဵၼ်လႆႈ မိူဝ်ႈၽႄမႅတ်ႉတႃႇ ႁိုဝ်ယၢတ်ႇၼမ်ႉပၼ်ၽူႈသဵင်ႈၵၢမ်ႇ ႁႂ်ႈဝူၼ်ႉထိုင်ၼႃႈၶဝ်လႆႈယိင်ႈလီ ဝိၺိၺ်ႇတေႁပ်ႉႁူႉလႆႈထိုင်ၽွၼ်းၵုသူဝ်ႇၼၼ်ႉၵမ်းသိုဝ်ႈ။ မၼ်းပဵၼ်လွင်ႈဢၼ်တူၺ်းႁၼ်ဢမ်ႇလႆႈ။ သွင် ႁူႉလူၺ်ႈၵၢၼ်မွၵ်ႇ။ မၢင်ဝိၺိၺ်ႇတေဢမ်ႇၸၢင်ႈႁူႉလႆႈလူၺ်ႈတူဝ်ၵဝ်ႇၵမ်းလဵဝ် ၵူၺ်းတေလႆႈမီးပိူၼ်ႈမွၵ်ႇ မိူၼ်ၼင်ႇၶုၼ်ၽီ ႁိုဝ်ၸဝ်ႈဢၼ်တူၺ်းထိုင် မိူၼ်ၼင်ႇၸဝ်ႈပႂ်ႉငႃးလၢႆး ပဵၼ်ၽူႈပွင်ၶၢဝ်ႇ ယဝ်ႉ တီႈၼႂ်းတြႃးလၢႆႁူဝ်ၶႃႈ တေမီးၶုၼ်ၽီပႂ်ႉပၢၼ်ႇ တေပႂ်ႉထတ်းတူၺ်း သင်မီးပီႈၼွင်ႉႁဵတ်းၽွၼ်းၵုသူဝ်ႇသူင်ႇၵႂႃႇပၼ် ၸဝ်ႈတေၵႂႃႇမွၵ်ႇဝိၺိၺ်ႇၼၼ်ႉဝႃႈ တူၺ်းၵွၼ်ႇ လုၵ်ႈလၢၼ်ၶွင်ၸဝ်ႈႁဵတ်းၽွၼ်းၵုသူဝ်ႇသူင်ႇမႃးပၼ်ယဝ်ႉၼႃႈ။ မိူၼ်ၼင်ႇဝိၺိၺ်ႇၸွင်ႇဝႆႈသႃ ႁပ်ႉႁူႉယဝ်ႉငိၼ်းလီ ၵူၺ်းထွမ်ႇမႃးထိုင်တီႈၼႆႈ လၢႆၵေႃႉတေဝူၼ်ႉဝႃႈ ပေႃးႁဝ်းႁဵတ်းၽွၼ်းၵုသူဝ်ႇယဝ်ႉ ၶဝ်ၵေႃႈတေလႆႈႁပ်ႉၽွၼ်းၵုသူဝ်ႇၵမ်းလဵဝ် ႁူဝ်ပၢၵ်ႇတဵမ်။ လွင်ႈတႄႉဢမ်ႇငၢႆႈထိုင်တၢၼ်ႇၼၼ်ႉၶႃႈ။ ယွၼ်ႉၵၢၼ်ႁပ်ႉၵုသူဝ်ႇၼႆႉၵေႃႈ မိူၼ်သင်ႁဝ်းထူဝ်းႁႃၽႂ်သေၵေႃႉ သင်ၶဝ်ပိၵ်ႉၶိူင်ႈ ႁိုဝ်ယူႇတီႈဢၼ်ဢမ်ႇမီးလႅင်းၽူင်း ထိုင်ႁဝ်းတေသူင်ႇၶေႃႈၵႂၢမ်းပဵၼ်မိုၼ်ႇၵမ်းၵေႃႈ ၶေႃႈၵႂၢမ်းၼၼ်ႉ ၵေႃႈဢမ်ႇထိုင်ႁိုဝ် ၶဝ်ၵေႃႈဢမ်ႇဢၢၼ်ႇလႆႈၶႃႈ။ ၶေႃႈၵႂၢမ်းဢၼ်ဝႃႈ တီႈဢမ်ႇမီးလႅင်းၽူင်း ၼႂ်းတၢင်းထမ်ႇမၵေႃႈ ပဵၼ်သင်ၵႂႃႇၵိူတ်ႇတီႈဢၼ်ဢမ်ႇႁပ်ႉဢဝ်ၵုသူဝ်ႇလႆႈ ပဵၼ်တီႈဢၼ်လမ်ႇလွင်ႈတႄႉၶႃႈ။ လႄႈပဵၼ်လွင်ႈဢၼ်လၢႆၵေႃႉၶဝ်ႈၸႂ်ၽိတ်း ဝူၼ်ႉဝႃႈ ႁဵတ်းၽွၼ်းၵုသူဝ်ႇ ၽႂ်ၽႂ်ၵေႃႈတေႁပ်ႉလႆႈ မိူၼ်ႁဝ်းသၢတ်ႇၼမ်ႉၵႂႃႇ ပေႃးငႄႈၼမ်ႉၵေႃႈတေယမ်း ၵူၺ်းလွင်ႈတႄႉယဝ်ႉ ဝိၺိၺ်ႇဢၼ်တၢႆၵႂႃႇ ၵေႃႉတီႈၵေႃႉတၢင်းၼၼ်ႉ ပိုင်ႈၵၼ်တႄႉ တေၶိုၼ်ႈယူႇတီႈၽွၼ်းၵၢမ်ႇဢၼ်ၶဝ်ယၢမ်ႈႁဵတ်းဝႆႉလႄႈ တၢင်းၵႂႃႇၶဝ်ၵေႃႈ ပဵၼ်မိူၼ်ၽႃဢုတ်ႇဢၼ်ႁႄႉဝႆႉ။ ၼႆႉၵေႃႈပဵၼ်လွင်ႈတၢင်းၽွၼ်းၵုသူဝ်ႇ ဢၼ်ႁဝ်းတင်ႈၸႂ်သူင်ႇၵႂႃႇ ၵူၺ်းဢမ်ႇထိုင်မိုဝ်းၽူႈႁပ်ႉ။ ၸွမ်းဝူၼ်ႉတူၺ်းၶႃႈ သင်ၵူၼ်းတၢႆယဝ်ႉ ၵႂႃႇတူၵ်းငရၢႆးၵူၼ်ႈမေႃႇ တီႈၼၼ်ႈတေမီးသဵင်ႁွင်ႉႁႆႈၸဵပ်းၶၢၼ်ၸႂ် မီးၾႆးၽဝ်ယူႇတႃႇသေႇ။ ထၢမ်ဝႃႈ ပေႃးပဵၼ်မိူၼ်ၼင်ႇယဝ်ႉ ၶဝ်တေမီးသတိမႃးႁပ်ႉႁူႉတုင်းဢဝ်ၽွၼ်းၵုသူဝ်ႇ ဢၼ်ႁဝ်းသူင်ႇၵႂႃႇၼၼ်ႉလႆႈယူႇႁိုဝ်။ ယၢပ်ႇတႄႉၶႃႈ မိူဝ်ႈၵူၼ်းတိုၵ်ႉထုၵ်ႇၾႆးၽဝ်တင်းတူဝ် ထိုင်တေမီးတၢင်းၵိၼ်မႃးဝၢင်းဝႆႉတၢင်းၼႃႈ ၶဝ်ၵေႃႈဢမ်ႇမီးလူမ်းတႃႇတေၵိၼ် ႁိုဝ်တေပိူင်ႈၵၼ်ၵႂႃႇ။ သင်ၶဝ်ၵႂႃႇၵိူတ်ႇပဵၼ်ၶုၼ်ၽီၸၼ်ႉသုင် မီးတင်းႁၢင်ႈႁေႃလႄႈၼၢင်းၽီလွမ်ႉႁွပ်ႈ မီးဢုၵ်ႉၸႃႇငိုၼ်းၶမ်းတင်းၼမ် ၶဝ်ၵေႃႈတေမီးတၢင်းသိူဝ်းထိုင်တီႈ လိုမ်းၶဝ်ႈၸႂ်ၽွၼ်းၵုသူဝ်ႇဢၼ်လဵၵ်ႉၼွႆႉၶွင်ၵူၼ်း ႁပ်ႉႁူႉလူၺ်ႈဢမ်ႇလမ်ႇလွင်ႈထိုင်တီႈလႆႈၸႂ်ႉ ယွၼ်ႉၶဝ်မီးၵုသူဝ်ႇၼမ်ယူႇယဝ်ႉ။ ယဝ်ႉၽႂ်လႃႇပဵၼ်ၽူႈဢၼ်တေႁပ်ႉမၼ်း။ တီႈၼႆႈ ၽြႃးပဵၼ်ၸဝ်ႈလႆႈႁေႃးၸႅင်ႈလႅင်းဝႃႈ ဝိၺိၺ်ႇၽုင်လႂ် ဢၼ်ပိုတ်ႇၽၵ်းတူႁူးလႅင်း ပႂ်ႉႁပ်ႉၽွၼ်းၵုသူဝ်ႇ တီႈပီႈၼွင်ႉၼမ်သေပိူၼ်ႈ ပဵၼ်ဝိၺိၺ်ႇၽုင်ပိၵ်ႉတႃႇ ပိၵ်ႉတႃႇဢၼ်ယူႇၸွမ်းၽွၼ်းၵုသူဝ်ႇပိူၼ်ႈသူင်ႇပၼ် လူၺ်ႈမီးလွင်ႈမႆႈၸႂ် လွင်ႈတွင်ႉမႆႈ ႁိုဝ်မီးဢၵုသူဝ်ႇလႄႈ ဝူတ်ႈၵၢမ်ႇမၢင်လွင်ႈ ဢၼ်ႁဵတ်းႁႂ်ႈၵႂႃႇမိူင်းၽီၵေႃႈဢမ်ႇလႆႈ တေတူၵ်းငရၢႆးၵေႃႈဢမ်ႇလႆႈ ယွၼ်ႉဢမ်ႇႁဵတ်းဝူတ်ႈၵၢမ်ႇတၼ်းၼၼ်ႉ ၸင်ႇလႆႈပၼ်ႇတုင်ႇယူႇၼႂ်းၽုင်ၽီ ယူႇၸွမ်းလွင်ႈတွင်ႉမႆႈ ၵတ်းလႄႈၶၢၼ်ၸႂ်။ ၸုမ်းၶဝ်မွင်းပႂ်ႉလူၺ်ႈမီးတၢင်းမုင်ႈမွင်းဝႃႈ မိူဝ်ႈလႂ်ၼေႃ လုၵ်ႈလၢင်းပီႈၼွင်ႉ တေဝူၼ်ႉထိုင်လႄႈလူႇပၼ်။ ဝိၺိၺ်ႇၽုင်ပိၵ်ႉတႃႇ တေၸမ်ၵူၼ်းၼမ်သေပိူၼ်ႈ ယွၼ်ႉတၢင်းတုၵ်ႉ ႁဵတ်းႁႂ်ႈၸုမ်းၶဝ်တွင်ႉမႆႈ လႄႈ ၵၢၼ်မွင်းပႂ်ႉ ႁဵတ်းႁႂ်ႈၸုမ်းၶဝ်ၽုၺ်ႇႁပ်ႉမိူၼ်ၵူၼ်းတွင်ႉမႆႈ တိုၵ်ႉတေႁၼ်ၵႃႈၶၼ်ၶဝ်ႈမုၼ်းၵွၼ်ႈၼိုင်ႈ ၼမ်လိူဝ်ၵူၼ်းမၢၵ်ႈမီးဢၼ်ဢိမ်ႇယူႇ။ ပေႃးၼၼ် သင်ၵူၼ်းဢၼ်ႁဝ်းႁၵ်ႉ လႆႈၵႂႃႇယူႇၼႂ်းဝိၺိၺ်ႇၽုင်ပိၵ်ႉတႃႇၼႆႉ ယွၼ်ႉဢမ်ႇမီးၽႂ်ၶႂ်ႈႁႂ်ႈပဵၼ် ၵူၺ်းႁဝ်းဢမ်ႇၸၢင်ႈႁူႉလွင်ႈမိူဝ်းၼႃႈလႆႈ။ ၵၢၼ်ႁဵတ်းၵုသူဝ်ႇသူင်ႇပၼ် တေပဵၼ်မိူၼ်ၼမ်ႉယုတ်ႇၼိုင်ႈ ဢၼ်လဵင်ႉၸၢတ်ႈပၢၼ်ၶဝ်လႆႈတႄႉယဝ်ႉ။ လွင်ႈၼႆႉဢမ်ႇၸႂ်ႈဢပုမ်ႇ မၼ်းမီးလၵ်းထၢၼ်မိူဝ်ႈပၢၼ်ၽြႃးပဵၼ်ၸဝ်ႈ။ ယွၼ်ႉလွင်ႈၽွၼ်းယၢပ်ႇၼမ်ႉမီးမႃးထိုင်ၵူႈဝၼ်းၼႆႉ ၼၼ်ႉၵေႃႈပဵၼ်လွင်ႈၶုၼ်ႁေႃၶမ်း ပိၼ်ႇထုသႃႇရ လႄႈ ပီႈၼွင်ႉဢၼ်တၢႆပဵၼ်ဝိၺိၺ်ႇပိၵ်ႉတႃႇ။ လွင်ႈမီးယူႇဝႃႈ ပီႈၼွင်ႉၶွင်ၶုၼ်ႁေႃၶမ်း ပိၼ်ႇထုသႃႇရ ယၢမ်ႈလၵ်ႉၵိၼ်ၶဝ်ႈမုၼ်းၶိူင်ႈၶူဝ်းလူႇ ဢၼ်ပိူၼ်ႈႁၢင်ႈႁႅၼ်းဝႆႉတႃႇလူႇပၼ်ၽြႃးပဵၼ်ၸဝ်ႈ။ ယွၼ်ႉၽွၼ်းၵၢမ်ႇၼၼ်ႉ မိူဝ်ႈတၢႆၵႂႃႇ လႆႈတူၵ်းငရၢႆးလၢႆသႅၼ်ပီ ထိုင်တီႈဝူတ်ႈၵၢမ်ႇမဝ်ၵေႃႈ မႃးၵိူတ်ႇပဵၼ်ပိၵ်ႉတႃႇ တွင်ႉမႆႈ ႁၢင်ႈၽၢင်ႁၢင်ႈၸႃႉလီၵူဝ် မွင်းပႂ်ႉၽွၼ်းၵုသူဝ်ႇယူႇလႄႈ လႆႈမႃးဝၼ်းဢၼ်ၶုၼ်ႁေႃၶမ်း ပိၼ်ႇထုသႃႇရ လႆႈလူႇၵျွင်းဝေႇလိဝုၼ်ႇပၼ်ၽြႃးပဵၼ်ၸဝ်ႈ ပဵၼ်ၵျွင်းဢွၼ်တၢင်းသုတ်းၼႂ်းပုတ်ႉထသႃႇသၼႃႇ ပဵၼ်မႁႃႇၵုသူဝ်ႇဢၼ်ယိင်ႈယႂ်ႇ။ ၸုမ်းဝိၺိၺ်ႇပိၵ်ႉတႃႇ ပီႈၼွင်ႉတင်းလၢႆၸိူဝ်းၼၼ်ႉၵေႃႈ မႃးပႂ်ႉ လႄႈ မႃးၸုၵ်းပႂ်ႉၼွၵ်ႈႁူဝ်ႉဝၢင်းၵျွင်း မုင်ႈမွင်းဝႃႈ ၶုၼ်ႁေႃၶမ်းပိၼ်ႇထုသႃႇရ တေသူင်ႇၵုသူဝ်ႇပၼ် ပုၼ်ႈတႃႇၸုမ်းၶဝ် တေလႆႈႁပ်ႉၽွၼ်းၵုသူဝ်ႇ ပူၼ်ႉလွတ်ႈလွင်ႈတွင်ႉမႆႈ။ ၵူၺ်းဝႃႈ ဝၼ်းၼၼ်ႉ ၶုၼ်ႁေႃၶမ်း ယိၼ်းၸူမ်းတႄႉတႄႉ လႆႈဝူၼ်ႉထိုင်လွင်ႈယိင်ႈယႂ်ႇၶွင်ဝၢင်း ထိုင်တီႈဢမ်ႇလႆႈသူင်ႇၵုသူဝ်ႇ လိုမ်းသူင်ႇၽွၼ်းၵုသူဝ်ႇပၼ် မူႇပီႈၸုမ်းၼွင်ႉ ဢၼ်သဵင်ႈႁၢႆတၢႆၵႂႃႇ။ ၸၢမ်းဝူၼ်ႉတူၺ်းလွင်ႈၽိတ်းပိူင်ႈၶွင်ဝိၺိၺ်ႇၸိူဝ်းၼၼ်ႉ ပႂ်ႉမႃးလၢၼ်ႉပီ ပေႃးတၢင်းမုင်ႈမွင်းမႃးယူႇၽၢႆႇၼႃႈ ထုၵ်ႇတူၺ်းၶၢမ်ႇ လႄႈ ၼႂ်းၶိုၼ်းၼၼ်ႉ တီႈဝၢင်းႁေႃ လႆႈတဵမ်ၸွမ်းလူၺ်ႈသဵင်ႁွင်ႉသႅၼ်ႇႁႆႈ ထိုင်တီႈၶုၼ်ႁေႃၶမ်းပိၼ်ႇထုသႃႇရ ၼွၼ်းၽႅတ်းတိုၼ်ႇလူၺ်ႈလွင်ႈၵူဝ်။ ထိုင်ၵၢင်ၼႂ်မိူင်းလႅင်းမႃး ၶုၼ်ႁေႃၶမ်းၼႅတ်ႈၵႂႃႇထူပ်းၽြႃးပဵၼ်ၸဝ်ႈ လႆႈထၢမ်ဝႃႈ ပဵၼ်လွင်ႈသင် ၽြႃးပဵၼ်ၸဝ်ႈလႆႈၶႆႈၼႄလွင်ႈတႄႉဝႃႈ ၼႆႉပဵၼ်သဵင်မူႇပီႈၸုမ်းၼွင်ႉသူၵူၺ်း ဢၼ်ၶဝ်ပႂ်ႉႁပ်ႉၽွၼ်းၵုသူဝ်ႇ ၵူၺ်းၸဝ်ႈဢမ်ႇသူင်ႇပၼ်ၶဝ် ၶဝ်လႆႈတိူဝ်ႉၸႂ်ယဝ်ႉႁွင်ႉသႅၼ်ႇ။ မိူဝ်ႈႁူႉလွင်ႈၸိူင်ႉၼၼ် ၶုၼ်ႁေႃၶမ်းပိၼ်ႇထုသႃႇရ ၸင်ႇၼႅတ်ႈႁဵတ်းၵုသူဝ်ႇထႅင်ႈပွၵ်ႈၼိုင်ႈ။ ပွၵ်ႈၼႆႉ လူႇပႃးသၢင်ႇၵၢၼ်း ယဝ်ႉတင်ႈၸႂ်ယၢတ်ႇၼမ်ႉ လၢတ်ႈဝႃႈ ၽွၼ်းၵုသူဝ်ႇၼႆႉ သူင်ႇပၼ်ပီႈၼွင်ႉၶွင်ၶႃႈၵူႈၸဝ်ႈ။ ယဝ်ႉမိူဝ်ႈဢၼ်ၽွၼ်းၵုသူဝ်ႇသူင်ႇၵႂႃႇထိုင်မိုဝ်း ၼမ်ႉလႆလႆလူင်းတီႈလိၼ် ဝိၺိၺ်ႇပိၵ်ႉတႃႇၵေႃႈ တေၵတ်းယဵၼ်ၵမ်းလဵဝ်။ လႆႈၵိၼ်လႆႈဢၢပ်ႇလၢင်ႉတူဝ် လွင်ႈတွင်ႉမႆႈႁၢႆၵႂႃႇ တူဝ်ဢၼ်ႁၢင်ႈၸႃႉၵေႃႈ ယဵၼ်းပဵၼ်ႁၢင်ႈလီ လႄႈ ၽႃႈသၢင်ႇၵၢၼ်းဢၼ်လႆႈလူႇၵႂႃႇ လႅၵ်ႈပဵၼ်လႆႈၼုင်ႈၶိုၼ်း လႅၵ်ႈလၢႆႈႁၢင်ႈ ဝိၺိၺ်ႇပိၵ်ႉတႃႇဢၼ်တွင်ႉမႆႈ လႅၵ်ႈလၢႆႈပဵၼ်ၶုၼ်ၽီဢၼ်မီးတၢင်းသိူဝ်းတႂ်ႈတႃ။ လွင်ႈၼႆႉ သွၼ်ႁႂ်ႈႁဝ်းလႆႈႁၼ်ၽၢင်ႁၢင်ႈၸႅင်ႈလႅင်းလႆႈဝႃႈ ၶူဝ်းလူႇဢၼ်ႁဝ်းလႆႈလူႇၼႂ်းမိူင်းၵူၼ်း တေဢမ်ႇၸၢင်ႈၵႂႃႇယူႇၼႂ်းမိုဝ်းၽီၵမ်းသိုဝ်ႈ။ မိူၼ်ၵၼ်သင်ႁဝ်းလူႇၶဝ်ႈၶႃမူ ဢမ်ႇလႆႈၵႂႃႇပဵၼ်ၶဝ်ႈၶႃမူ ၵူၺ်းမၼ်းလႅၵ်ႈလၢႆႈၽၢင်ႁၢင်ႈၶိူင်ႈၶူဝ်းလူႇ လႅၵ်ႈလၢႆႈပဵၼ်ၽွၼ်းၵုသူဝ်ႇ လႄႈ ၵုသူဝ်ႇလႅၵ်ႈပဵၼ်ၽွၼ်းၵုသူဝ်ႇ ဢၼ်ၵိုင်ႇတၢၼ်ႇလႄႈၵိုင်ႇငၢမ်ႇ ၸွမ်းလွင်ႈဢၼ်ၶႂ်ႈလႆႈၶႂ်ႈပဵၼ်ဝိၺိၺ်ႇၼၼ်ႉ။ ၵူၺ်းတီႈလႅၵ်ႈလၢႆႈဢၼ်လမ်ႇလွင်ႈ ဢမ်ႇၸႂ်ႈၵၢၼ်သူင်ႇပၼ် ႁိုဝ်ၽူႈၵူၼ်းဢၼ်ပၼ် ၵူၺ်းမၼ်းယူႇတီႈဝိၺိၺ်ႇဢၼ်တေလႆႈႁပ်ႉၼၼ်ႉ ပဵၼ်ၵၢၵ်ႇသေႃးဢၼ်လမ်ႇလွင်ႈ ဢၼ်လၢႆၵေႃႉတူၺ်းၶၢမ်ႈ။ ႁဝ်းတေဝူၼ်ႉဝႃႈ ႁဝ်းလူႇတၢၼ်းၼႃႈတီႈၶွင်ႁဝ်းၵေႃႈယဝ်ႉယဝ်ႉ ၽွၼ်းၵုသူဝ်ႇတေၵႂႃႇထိုင်တႄႉတႄႉ။ ၵူၺ်းလွင်ႈတႄႉမၼ်း မီးပႃးလွင်ႈငိၼ်းႁူႉငိၼ်းလီ ႁိုဝ်ငိၼ်းၸူမ်းၸွမ်းၵၢၼ်လႆႈလူႇ။ ၸၢမ်းဝူၼ်ႉတူၺ်း သင်ႁဝ်းသိုဝ်ႉၶူဝ်းတွၼ်ႈတိုၵ်းယႂ်ႇၵႃႈၶၼ်သုင် တေပႆၵႂႃႇယိုၼ်ႈပၼ်ထိုင်ၼႃႈႁိူၼ်း။ ၵူၺ်းသင်သူဢမ်ႇႁပ်ႉ ၵုမ်ႇၵူမ်ႈၼႃႈလဵၼ်ႈၽူင်း ဢမ်ႇသူၼ်ၸႂ် တေယိုၼ်ႈမိုဝ်းမႃးႁပ်ႉဢဝ်ၶူဝ်းတွၼ်ႈၼၼ်ႉ ၸွင်ႇတေထိုင်မိုဝ်းသူႁိုဝ်။ ဢမ်ႇထိုင်ၶႃႈ။ ၶူဝ်းတွၼ်ႈၵေႃႈ ယင်းယူႇတီႈမိုဝ်းႁဝ်းႁိုဝ် ဝၢင်းၵွင်ဝႆႉယူႇၼၼ်။ တီႈၼႆႈ လူၺ်ႈတီႈဢမ်ႇလႆႈၽွၼ်းလီၵုသူဝ်ႇသင်။ ၽွၼ်းလီၵုသူဝ်ႇၵေႃႈ မိူၼ်ၵၼ်ၶႃႈ။ ဢမ်ႇၸႂ်ႈဝႃႈ ပဵၼ်ယႃႈၼမ်ႉၶဵမ် ဢၼ်ႁဝ်းတေဢဝ်ၵႂႃႇတႅင်းၽၼ်ပၼ်ၽႂ်ၵေႃႈလႆႈ ၸွမ်းၸႂ်ႁဝ်း။ ၵူၺ်းဝိၺိၺ်ႇၽူႈႁပ်ႉ တေလႆႈပိုတ်ႇႁပ်ႉလူၺ်ႈလွင်ႈငိၼ်းလီ မိူၼ်ၼင်ႇ သႃႇထုၸွမ်း လီတႄႉယဝ်ႉ ငိၼ်းၸူမ်းၼႃႈ ဢၼ်ဝူၼ်ႉထိုင် ၸူဝ်ႈၵႅပ်ႉဢၼ်ၶဝ်ငိၼ်းလီၼၼ်ႉယဝ်ႉၶႃႈ ပဵၼ်ၶၵ်ႉတွၼ်ႈဢၼ်ပဵၼ်ၽွၼ်းၵုသူဝ်ႇ လႆႈၶႅမ်ႉလႅပ်ႈယဝ်ႉ။ ပဵၼ်သင်ဝိၺိၺ်ႇတေဢမ်ႇႁပ်ႉဢဝ်ၽွၼ်းၵုသူဝ်ႇလႃႇ။ မီးလၢႆလွင်ႈတၢင်းၶႃႈ။ မၢင်ၵေႃႉၶဝ်တေၸႂ်လမ်ႁဝ်းယူႇ ၶဝ်တိုၵ်ႉမီးမႃႇၼႃႉယူႇႁိုဝ် ၸူမ်ယူႇၼႂ်းလွင်ႈတၢင်းတုၵ်ႉ ၶီငဝ်မွင်ၸႂ်တႃမွတ်ႇ တူၺ်းဢမ်ႇႁၼ်သၢႆႁိူဝ်ႈလႅင်းဢၼ်ႁဝ်းသူင်ႇၵႂႃႇ ႁိုဝ်မၢင်ၵေႃႉၶဝ်တေဢမ်ႇႁူႉဝႃႈ ၼႆႉပဵၼ်ၽွၼ်းၵုသူဝ်ႇ ၶဝ်တေထၢင်ႇဝႃႈပဵၼ်ၶူဝ်းၶွင်ၵိၼ်ၸႂ်ႉ ဢၼ်ၶဝ်ယိပ်းဢမ်ႇလႆႈ။ ပေႃးၼၼ် ႁူဝ်ၸႂ်ဢၼ်သူင်ႇပၼ်ၽွၼ်းၵုသူဝ်ႇ ဢမ်ႇၸႂ်ႈၵၢၼ် တင်ႈၼႃႈတင်ႈတႃႁဵတ်းၵုသူဝ်ႇၵူၺ်း၊ ပဵၼ်ၵၢၼ်သူင်ႇသၢႆလႅင်း လွင်ႈငိၼ်းလီ ဢၼ်ႁဝ်းသူင်ႇပၼ် တီႈၼႆႈ သင်ၽူႈႁပ်ႉငိၼ်းလီ တေလီတႄႉ ၽွၼ်းၵုသူဝ်ႇ ဢမ်ႇလႆႈယူႇတီႈၵႃႈၶၼ်ၶိူင်ႈၶူဝ်းလူႇၵူၺ်း၊ မၼ်းယူႇတီႈတူဝ်သူ ဢၼ်ပဵၼ်ၽူႈပၼ်ၼၼ်ႉၵူၺ်း။ ၼၼ်ႉယူႇတီႈသူ ၽိုၵ်းၸႂ် ၽိုၵ်းၸိုၼ်ႈၶၢဝ်သႂ်ၵႃႈႁိုဝ်။ ၼႆႉပဵၼ်တူဝ်တႅတ်ႈတတ်းတႃႇၽွၼ်းၵုသူဝ်ႇ တေၵႂႃႇၵႆလႆႈၵႃႈႁိုဝ်။ ယိင်ႈႁဝ်းမီးသိၼ်ဢၼ်မၼ်ႈၵိုမ်း လႄႈ မီးၸႂ်ဢၼ်ပဵၼ်သမႃႇထိ ၽွၼ်းၵုသူဝ်ႇႁဝ်း ဢၼ်သူင်ႇဢွၵ်ႇၵႂႃႇ တေမီးႁႅင်းယႂ်ႇ။ ၸၢမ်းတႅၵ်ႈၼိူင်းတူၺ်းဝႃႈ ၸူၼ်ဢၼ်ၵႂႃႇသေ ၸူၼ်သေမႃးႁဵတ်းၽွၼ်းၵုသူဝ်ႇလူႇတၢၼ်း လႄႈတင်းၵူၼ်းႁဵတ်းၼႃး ဢၼ်ၵဵပ်းငိုၼ်းဢေႇမၢင် ၵူၺ်းမီးၸႂ်သတ်ႉထႃႇသေမႃးလူႇ သူဝူၼ်ႉဝႃႈ ၽွၼ်းၵုသူဝ်ႇၶွင်ၽႂ် တေႁိူဝ်ႈလႅင်းသေၽႂ်။ ၸႂ်ႈၶႃႈ တေပဵၼ်ၵူၼ်းႁဵတ်းၼႃး ယွၼ်ႉငိုၼ်းဢၼ်ၶဝ်လႆႈမႃး ၽိုၵ်းၸိုၼ်ႈၶၢဝ်သႂ် လႄႈ မီးတၢင်းၸေႇတၼႃႇဢၼ်ၸိုၼ်ႈသႂ် လႄႈ ၽူႈလူႇတၢၼ်း မီးသိၼ်ဢၼ်မၼ်ႈၵိုမ်း ၽွၼ်းၵုသူဝ်ႇၶၢဝ်သႂ် ၼႂ်းတၢင်းပုတ်ႉထသႃႇသၼႃႇ သင်ႁဝ်းလႆႈလူႇတီႈၸဝ်ႈရႁၼ်းတႃႇ ဢၼ်ဝႃႇယႂ်ႇ လႄႈ မီးသိၼ်မၼ်ႈၵိုမ်း တေလႆႈဝႃႈ ႁဝ်းလႆႈဝၢၼ်ႇၸိူဝ်ႉၽၼ်းဢၼ်ယိင်ႈယႂ်ႇ။ ယွၼ်ႉသင်ႁဝ်းဝၢၼ်ႇၸိူဝ်ႉၽၼ်းဝႆႉတီႈလိၼ်လီ ၸိူဝ်ႉၽၼ်းၼၼ်ႉၵေႃႈ တေယႂ်ႇလႆႈဝႆး။ မိူၼ်ၵၼ် သင်ႁဝ်းလူႇတီႈၸဝ်ႈရႁၢၼ်း ဢၼ်မီးသိၼ်ၸႅတ်ႈၸၢင်ႇ ၽွၼ်းၵုသူဝ်ႇဢၼ်ႁဝ်းသူင်ႇပၼ် ဝိၺိၺ်ႇၵူၼ်းဢၼ်တၢႆၵႂႃႇ တေလႆႈႁပ်ႉၽွၼ်းၵုသူဝ်ႇယႂ်ႇၸွမ်းၼၼ်ႉ။ ၵူၺ်းသင်ႁဵတ်းၵုသူဝ်ႇလူၺ်ႈၵိၼ်လဝ်ႈမဝ်းယႃႈ ၶႃႈတူဝ်ၸႂ် လႄႈ မိူဝ်ႈႁဵတ်းၵုသူဝ်ႇ ၸႂ်လမ် မီးတေႃးသ ႁဵတ်းၵုသူဝ်ႇလူၺ်ႈပူၼ်ႉတိၼ်ပူၼ်ႉမိုဝ်း ၽွၼ်းၵုသူဝ်ႇၵေႃႈ တေဢေႇမၢင် မိူၼ်တဵၼ်းဢၼ်တေထုၵ်ႇလူမ်းပတ်ႉ ဢိတ်းၼိုင်ႈၵူၺ်းၵေႃႈ မွတ်ႇလႆႈ။ ဝိၺိၺ်ႇဢၼ်ပႂ်ႉႁပ်ႉ တေတူၺ်းဢမ်ႇႁၼ်ႁိုဝ် တေလႆႈႁပ်ႉဢမ်ႇပေႃး တႃႇတေၸွႆႈထႅမ်ႁႂ်ႈၶဝ်ပူၼ်ႉတုၵ်ႉၶလႆႈ။ ပေႃးၼၼ် သင်သူႁၵ်ႉၶဝ်တႄႉ ၶႂ်ႈၸွႆႈထႅမ်ၶဝ်တႄႉတႄႉ မိူဝ်ႈတေႁဵတ်းၽွၼ်းၵုသူဝ်ႇသူင်ႇပၼ်ၽႂ် ႁႂ်ႈတႄႇတီႈတူဝ်ၵဝ်ႇၵွၼ်ႇၶႃႈ။ မီးသိၼ်ႁႂ်ႈမၼ်ႈၵိုမ်း လႄႈ သမႃႇထိ တေပဵၼ်ၵၢၼ်သူင်ႇၽွၼ်းၵုသူဝ်ႇ ဢၼ်လီတီႈသုတ်း လႄႈ ႁႅင်းတီႈသုတ်း။ ဝႆႉၸႂ်ႁႂ်ႈမီးႁႅင်းယႂ်ႇယဝ်ႉ ၸွင်ႇဝႆႉၸႂ်ၸုၼ်ႉလူႇပၼ် ၼၼ်ႉတေပဵၼ်ၵၢၼ်သူင်ႇၽွၼ်းၸွႆႈထႅမ် လီသေပိူၼ်ႈ ႁႅင်းသေပိူၼ်ႈ လႄႈ ထိုင်ယိူင်းမၢႆမႅၼ်ႈတီႈသုတ်းၶႃႈ။ ၵူၺ်းဢမ်ႇဝႃႈ ႁဝ်းတေႁၢင်ႈႁႅၼ်းတူဝ်လီတၢၼ်ႇႁိုဝ်ၵေႃႈယဝ်ႉ မၢင်ပွၵ်ႈၵေႃႈယင်းမီးလွင်ႈတၢင်းဢၼ်ႁဝ်းသၢင်ႈၶိုၼ်ႈၵူၺ်း လူၺ်ႈဢမ်ႇႁူႉတူဝ် လႄႈ လွင်ႈၼႆႉယဝ်ႉၶႃႈ ဢၼ်ပဵၼ်တူဝ်ၶတ်းၶႂၢင်ယႂ်ႇ ႁႄႉသဵၼ်ႈတၢင်းပႆၶွင်ဝိၺိၺ်ႇ။ လွင်ႈဢၼ်ပဵၼ်လွင်ႈၶတ်းၶႂၢင်သဵၼ်ႈတၢင်းၽွၼ်းၵုသူဝ်ႇ လႄႈ ႁႄႉဝိၺိၺ်ႇ ၵူၼ်းဢၼ်ႁဝ်းႁၵ်ႉဝႆႉ ဢမ်ႇၸႂ်ႈၽီတီႈလႂ်ၵူၺ်း ပဵၼ်လွင်ႈၶီႈငဝ်မွင်ၸႂ်ၶွင်တူဝ်ႁဝ်းၵူၺ်း။ လွင်ႈလူႉသုမ်းပဵၼ်လွင်ႈၸဵပ်းသႅပ်ႇ ၼမ်ႉတႃပဵၼ်လွင်ႈယဵၼ်ႇယၢပ်ႇၵူၺ်း။ သူႁူႉႁိုဝ်ဢမ်ႇဝႃႈ မိူဝ်ႈသူတိုၵ်ႉႁွင်ႉႁႆႈႁႃၶဝ်ယူႇၼၼ်ႉ မိူၼ်ႁဝ်းတိုၵ်ႉႁႄႉတၢင်းၵႂႃႇၶဝ်ယူႇ။ ဝိၺိၺ်ႇဢၼ်တိုၵ်ႉတၢႆၵႂႃႇ ၸႂ်ၶဝ်ယင်းမီးလွင်ႈႁွႆႈၸပ်းႁဝ်းယူႇ။ သင်ၶဝ်ႁၼ်ၵူၼ်းဢၼ်ၶဝ်ႁၵ်ႉႁွင်ႉႁႆႈ ၸႂ်ၸမ်ၸႂ်ၶၢတ်ႇ ၶဝ်တေၵႂႃႇလႂ်လႆႈ ၶဝ်ၵေႃႈမႆႈၸႂ်။ ဝိၺိၺ်ႇၼၼ်ႉၵေႃႈ တေယူႇၸွမ်းတၢင်းတုၵ်ႉၶၶွင်ႁဝ်း။ တီႈၶဝ်တေပႆၵႂႃႇတၢင်းၼႃႈ ၵႂႃႇၸူးၽုင်ၽီဢၼ်လီ ၵႂႃႇၸူးသၢႆႁိူဝ်ႈလႅင်းၵူၺ်း ၶဝ်တေလႆႈမႃးပၼ်ႇတူင်ႇလူၺ်ႈလွင်ႈမႆႈၸႂ်ယူႇ လႆႈပဵၼ်ၽီဢၼ်လႄႇလၢဝ်း ပႂ်ႉၽၢပ်ႈၽွၼ်းၵုသူဝ်ႇ လွင်ႈမႆႈၸႂ်တီႈၼႆႈ။ ၽြႃးပဵၼ်ၸဝ်ႈႁေႃးဝႆႉၸႅင်ႈလႅင်းလီဝႃႈ ၵၢၼ်ႁွင်ႉႁႆႈ လွင်ႈၶီႈငဝ်မွင်ၸႂ်ႁိုဝ် လွင်ႈႁွင်ႉႁႆႈမႆႈတိတ်းၸပ်းၼၼ်ႉ ဢမ်ႇပၼ်ၽွၼ်းလီတီႈၵူၼ်းတၢႆသင်။ ၵူၼ်းတၢႆၵေႃႈ တေဢမ်ႇၸၢင်ႈၵႂႃႇတၢင်းလႂ်လႆႈ။ မၢႆၵႂၢမ်းဝႃႈ ၼမ်ႉတႃၶွင်ႁဝ်း ဢမ်ႇလႆႈၸွႆႈႁႂ်ႈၶဝ်ဢိမ်ႇတွင်ႉ ဢမ်ႇလႆႈၸွႆႈႁႂ်ႈၶဝ်ႁၢႆၵတ်း ၵူၺ်းမၼ်းပဵၼ် မိူၼ်သေႃးဢၼ်မတ်ႉဝႆႉ။ ပေႃးၼၼ် လၢႆးဝၢင်းၸႂ်ဢၼ်ထုၵ်ႇမႅၼ်ႈ ၽွင်းမိူဝ်ႈတိုၵ်ႉမႅတ်ႉတႃႇ ႁိုဝ်လူႇတၢၼ်းၵုသူဝ်ႇပၼ် တေလႆႈဝႆႉၸႂ်ႁႂ်ႈပဵၼ်ၵၢင်သေ ၽႄဢွၵ်ႇၶႃႈ။ လႅၵ်ႈလွင်ႈမွင်ၸႂ်ႁႂ်ႈပဵၼ်တၢင်းႁၵ်ႉဢၼ်မီးမႅတ်ႉတႃႇ မွၵ်ႇၶဝ်ၼႂ်းၸႂ်ဝႃႈ ႁဝ်းယူႇလႆႈ ဢမ်ႇလူဝ်ႇမႆႈၸႂ်သင် ယွၼ်းႁႂ်ႈသူၵႂႃႇႁွတ်ႈတီႈၵတ်းယဵၼ် ႁပ်ႉၽွၼ်းၵုသူဝ်ႇၼႆႉယဝ်ႉ သိုပ်ႇၵႂႃႇထႅင်ႈ။ ၵၢၼ်ႁဵတ်းၼႆ ဢမ်ႇၸႂ်ႈဝႃႈႁဝ်းၸႂ်ႁၢႆႉႁိုဝ်လိုမ်းၶဝ်ၶႃႈ။ ပဵၼ်ယွၼ်ႉႁဝ်းႁၵ်ႉၶဝ်ၼမ် ၼမ်ပေႃးတႃႇတေပွႆႇၶဝ်ၵႂႃႇ မီးတၢင်းသိူဝ်းၸွမ်းသဵၼ်ႈတၢင်းၶွင်ၶဝ် ဢမ်ႇၸႂ်ႈဝႃႈၸၼ်ၶဝ်မႃးႁူမ်ႈတုၵ်ႉၸွမ်းႁဝ်းယဝ်ႉ။ ၵမ်းၼႆႉ သင်ႁဝ်းဝႆႉၸႂ်လႆႈယဝ်ႉ ႁဝ်းမီးလွင်ႈလၢႆးၵႅင်ႉၵမ်ၸုၼ်ႉၽွၼ်း ထိုင်တေႁူႉလႆႈဝႃႈ ၽွၼ်းၵုသူဝ်ႇၼႆႉ ထိုင်မိုဝ်းဝိၺိၺ်ႇဢၼ်ႁဝ်းသူင်ႇၵႂႃႇ တႃႇၽွၼ်းၵုသူဝ်ႇတေထိုင်လႆႈၼႆႉ ဢမ်ႇၸႂ်ႈဝႃႈတေလႆႈပဵၼ်ၶူဝ်းၶွင်ၶိုၵ်ႉၶႅမ်ႉၵႃႈၶၼ်ယိုင်ႈယႂ်ႇသင်ၶႃႈ။ ၵူၺ်းႁူဝ်ၸႂ်ဢၼ်လမ်ႇလွင်ႈ ယူႇတီႈလၢႆးဝႆႉဝၢင်းၸႂ် တင်းသဵင်ႈတင်းမူတ်း တႄႇတီႈၵႂၢမ်းထၢမ်ဢၼ်ဝႃႈ ၵၢၼ်ယၢတ်ႇၼမ်ႉလမ်ႇလွင်ႈတႄႉႁိုဝ်။ သင်ဢမ်ႇယၢတ်ႇၼမ်ႉ ၽွၼ်းၵုသူဝ်ႇၸွင်ႇတေပဵၼ်ႁိုဝ် ယဝ်ႉၸွင်ႇတေထိုင်ႁိုဝ်။ ၵႂၢမ်းတွပ်ႇ ဢမ်ႇလမ်ႇလွင်ႈၶႃႈ။ ၵုသူဝ်ႇၽႄဢွၵ်ႇလႆႈတဵမ်ထူၼ်ႈလူၺ်ႈၸေႇတၼႃႇတၢင်းၸႂ်။ မိူဝ်ႈသူတိုၵ်ႉဝူၼ်ႉထိုင်တေပၼ် ၽွၼ်းၵုသူဝ်ႇၵေႃႈပဵၼ်မႃးယဝ်ႉၶႃႈ။ တီႈၼႆႈပဵၼ်သင် သြႃႇႁိုဝ်မုၼ်ၸဝ်ႈၶဝ် ၸွင်ႇပႃးႁဝ်းယၢတ်ႇၼမ်ႉယူႇ။ ၼၼ်ႉပဵၼ်ယွၼ်ႉသၽႃႇဝၵူၼ်းထမ်ႇမတႃႇ ၵူၼ်းပုထုသိၼ်ႇ မိူၼ်ၸိူဝ်းႁဝ်းႁႃးၼႆႉ ၶွၼ်းဝႆငၢႆႈၼႃႇ။ ၵမ်းၵေႃႈဝူၼ်ႉလွင်ႈၵၢၼ်ငၢၼ်း ၵမ်းၵေႃႈမႆႈၸႂ်လွင်ႈၵိၼ်ယမ်ႉ သမႃႇထိဢမ်ႇၼိမ် ပေႃးတႃႇတေႁူမ်ႈပဵၼ်ၼိုင်ႈလဵဝ်လႆႈ။ ပေႃးၼၼ် ၼမ်ႉၸွင်ႇပဵၼ်ၶိူင်ႈမိုဝ်းတႃႇပဵၼ်သမႃႇထိ။ ၸၢမ်းၽၢင်ႉတူၺ်း မိူဝ်ႈႁဝ်းထွၵ်ႇၼမ်ႉလူင်းၵႂႃႇ သၢႆၼမ်ႉဢၼ်ႁဝ်းၼၼ်ႉ တေၸပ်းတီႈသၢႆတႃ ၼမ်ႉၸႂ်ႁဝ်းၵေႃႈတေၸပ်းယူႇတီႈၼၼ်ႈ။ ၼမ်ႉၸူဝ်ႈၵႅပ်ႉတီႈၼမ်ႉလႆ ႁဝ်းတေမီးၸႂ်ၼိမ်လႄႈ လွင်ႈၼိမ်ၼႆႉယဝ်ႉ ႁဝ်းၶႃႈပဵၼ်တီႈမၼ်ႈၵိုမ်းသေပိူၼ်ႈ။ ၶေႃႈလမ်ႇလွင်ႈ မိူဝ်ႈယၢတ်ႇၼမ်ႉ ႁႂ်ႈတင်ႈၸႂ်ဝႆႉဝႃႈ သၢႆၼမ်ႉဢၼ်လႆလူင်းၵႂႃႇ ပဵၼ်မိူၼ်သၢႆၽွၼ်းၵုသူဝ်ႇ ဢၼ်လႆဢွၵ်ႇၵႂႃႇတီႈၸႂ်ႁဝ်းလႆႈ လႆၵႂႃႇၸူးၵူၼ်းဢၼ်ႁဝ်းဝူၼ်ႉထိုင် ယိင်ႈၸူး ယိင်ႈၼမ်ႉၸႂ်ႁဝ်းလႆသိုပ်ႇၵၼ် ၸႂ်ၵေႃႈတေလႆႈၸပ်းၵၼ်ယဝ်ႉ။ မိူဝ်ႈလႂ်ၸွင်ႇတေယၢတ်ႇၼမ်ႉလႆႈ ၵေႃႈပဵၼ်မိူဝ်ႈႁဝ်းလူႇတၢၼ်း ဢမ်ႇဝႃႈတေပဵၼ်လွင်ႈၵၢပ်ႈသွမ်း ႁိုဝ်လူႇၵူႈလွင်ႈလွင်ႈ ထုၵ်ႇလီယၢတ်ႇၼမ်ႉၸွမ်းၵမ်းလဵဝ်။ ပဵၼ်မိူဝ်ႈႁဵတ်းၵုသူဝ်ႇယဝ်ႉ ၸႂ်တေမီးမႅတ်ႉတႃႇ ၸႂ်တေယိၼ်းလီ လႆႈယိုၼ်ႈပၼ် လႄႈမိူဝ်ႈၼၼ်ႉပဵၼ်ၶၢဝ်းယၢမ်းဢၼ်လီတီႈသုတ်းယဝ်ႉ။ လၢႆၵေႃႉထၢမ်ဝႃႈ တေလႆႈလၢတ်ႈၸိုဝ်ႈၶဝ်ယူႇႁိုဝ်။ သင်သူၶႂ်ႈလူႇၽၼ်ၽႂ်သေၵေႃႉၵေႃႈ လမ်ႇလွင်ႈတႃႇတေလၢတ်ႈထိုင်ၸိုဝ်ႈ ဝူၼ်ႉထိုင်ၼႃႈလႆႈယိင်ႈလီ။ ၵၢၼ်ဝူၼ်ႉထိုင်ၼႃႈ ပဵၼ်ၵၢၼ်ႁွင်ႉဝိၺိၺ်ႇၼၼ်ႉၶိုၼ်းမႃး။ ၵူၺ်းသင်ဝႃႈ ႁဝ်းဢမ်ႇတွင်းၼႃႈၶဝ်လႆႈ ၶဝ်လႆႈသဵင်ႈၵႂႃႇႁိုင်ယဝ်ႉ။ ႁႂ်ႈဝူၼ်ႉထိုင်လွင်ႈငိၼ်းႁူႉ လႄႈလွင်ႈၼပ်ႉယမ်ဢၼ်ႁဝ်းမီးတေႃႇၶဝ်ယဝ်ႉ။ လိုၼ်းသုတ်း ယႃႇလိုမ်းသူင်ႇမႅတ်ႉတႃႇၵႂၢင်ႈၵႂၢင်ႈပၼ်သတ်းတင်းလၢႆ ဢၼ်ပဵၼ်ပီႈၼွင်ႉလႄႈဢမ်ႇၸႂ်ႈပီႈၼွင်ႉ တင်းတီႈႁၵ်ႉလႄႈတင်းတီႈၸင်း ႁႂ်ႈလႆႈၵုသူဝ်ႇၽႄၸွတ်ႇၵၼ်။ ၵၢၼ်ၽႄၸွတ်ႇၵုသူဝ်ႇၵူႈတီႈတီႈ ပဵၼ်ၵၢၼ်ၽိုၵ်းၸႂ်ႁႂ်ႈမီးၼမ်ႉၸႂ်ၵႂၢင်ႈယႂ်ႇ လႄႈယင်းပဵၼ်ၵၢၼ်ဢူၺ်းလီ ၸွမ်းဝိၺိၺ်ႇၵူႈတီႈတီႈ ဢၼ်ႁဝ်းဢမ်ႇႁူႉၸၵ်း ၵူၺ်းၶဝ်တေၸၢင်ႈမႃးလုမ်းလႃးတူၺ်းထိုင်ႁဝ်းမိူဝ်းၼႃႈၵေႃႈလႆႈၶႃႈ။ ယဝ်ႉဢမ်ႇဝႃႈသူတေလူႇဝႃႈသင် ယႃႇလိုမ်းယွၼ်းသူး ယွၼ်းသူးပၼ်ဝႃႈ သင်သူတုၵ်ႉၶ ႁႂ်ႈသူပူၼ်ႉတုၵ်ႉၶ သင်သူထူပ်းတီႈလီ ၵေႃႈႁႂ်ႈယိင်ႈလီ။ ၼႆႉပဵၼ်ႁူဝ်ၸႂ်ဢၼ်ၽိူင်ႇၸိုၼ်ႈၶၢဝ်သႂ် မီးမႅတ်ႉတႃႇတႄႉၶႃႈ။ ယဝ်ႉလႄႈ လွင်ႈတႄႉၼႂ်းၵမ်ႇၽႃႇၼႆႉ ၽွၼ်းၵုသူဝ်ႇႁဝ်းသူင်ႇဢွၵ်ႇၵႂႃႇၼၼ်ႉ မၼ်းဢမ်ႇယၢမ်ႈႁၢႆၵႂႃႇလႂ်။ လၢႆၵေႃႉယၢမ်ႈထၢင်ႇပိူင်ႈဝႃႈ သင်ၶဝ်ၵႂႃႇၵိူတ်ႇမႂ်ႇယဝ်ႉလူး ႁိုဝ် သင်ၶဝ်ၵႂႃႇတူၵ်းတႂ်ႈမိူင်းငရၢႆး ႁပ်ႉဢမ်ႇလႆႈ ႁိုဝ် သင်ၶဝ်ပဵၼ်ၶုၼ်ၽီ လွင်ႈဢၼ်ႁဝ်းႁဵတ်းမူတ်း ၽွၼ်းၵုသူဝ်ႇ ၸွင်ႇတေပဵၼ်သုၼ်ႁိုဝ်။ ၵႂၢမ်းတွပ်ႇၵေႃႈပဵၼ် ဢမ်ႇႁၢႆၶႃႈ။ ၽွၼ်းၵုသူဝ်ႇလႄႈ ၽွၼ်းဝူတ်ႈၵၢမ်ႇ ႁဵတ်းၸွမ်းၶၢဝ်းယၢမ်းတႃႇသေႇ။ ၸၢမ်းမူၼ်ႉတူၺ်း သင်သူၸုၵ်းယူႇတီႈၼႃႈၽႃလွႆယဝ်ႉ ႁွင်ႉသႅၼ်ႇၶေႃႈၵႂၢမ်းဝႃႈႁၵ်ႉ တေႃႇသဵင်ပေႃးတိုၵ်း သဵင်ထိုင်ၵူၼ်းထွမ်ႇ တေဢမ်ႇယူႇတီႈၼၼ်ႈ ႁိုဝ် ၶဝ်တေဢမ်ႇငိၼ်းၵူၺ်း။ သဵင်တီႈၼႃႈၽႃလွႆၵေႃႈ တေၶိုၼ်းယွၼ်ႉမႃးၸူးသူယူႇတႃႇသေႇ။ ၽွၼ်းၵုသူဝ်ႇၵေႃႈမိူၼ်ၵၼ်လႄႈ သင်ပႆႇတၢႆ ၶဝ်ယူႇတီႈဢၼ်ႁပ်ႉဢမ်ႇလႆႈ လူၺ်ႈလွင်ႈတၢင်းသင်ၵေႃႈယဝ်ႉ ၽွၼ်းၵုသူဝ်ႇၸိူဝ်းၼၼ်ႉၵေႃႈ တေဢမ်ႇႁႅင်ႈႁၢႆၵႂႃႇၸွမ်းသၢႆလူမ်း ၵူၺ်းမၼ်းတေၶိုၼ်းထွင်ႇမႃးၸူးၵူၼ်းပၼ်ႁူဝ်ပၢၵ်ႇတဵမ် လႄႈ ၸူဝ်ႈၵႅပ်ႉသူမိူဝ်ႈဝူၼ်ႉတႃႇတေပၼ်ၸႂ်သူၼၼ်ႉၵေႃႈ သုင်ၶိုၼ်ႈၵမ်းလဵဝ်။ ၸႂ်သူၼၼ်ႉယဝ်ႉ တေသႂ်ၶိုၼ်ႈ လႅင်းၶိုၼ်ႈ လႄႈ မီးတၢင်းသိူဝ်းၶိုၼ်ႈ။ ၸူဝ်ႈၵႅပ်ႉဢၼ်သူၸုၼ်ႉပႅတ်ႈလွင်ႈထီႇၼဵဝ် ၸူဝ်ႈၵႅပ်ႉဢၼ်သူလွၵ်ႇလႅၵ်ႈလၢႆႈလွင်ႈၸႂ် ႁႂ်ႈမီးမႅတ်ႉတႃႇ။ သူပဵၼ်ၽူႈလႆႈႁပ်ႉၽွၼ်းလီဢွၼ်တၢင်းသုတ်းၶႃႈ။ ၽူႈပၼ်တိုၼ်းပဵၼ်တီႈႁၵ်ႉၶွင်ၽူႈလႆႈႁပ်ႉ လႄႈ ၽူႈပၼ်ပဵၼ်ၽူႈဢၼ်မီးတၢင်းသိူဝ်းၵမ်းလဵဝ်ၶႃႈ။ လူဝ်ႇလူၺ်ႈ လူဝ်ႇဢမ်ႇလူဝ်ႇပႂ်ႉၸၢတ်ႈၼႃႈ။ ၼႆႉပဵၼ်ထႅင်ႈတွၼ်ႈသွၼ်ၼိုင်ႈဝႃႈ ယႃႇပႂ်ႉ ယႃႇပႂ်ႉႁႂ်ႈႁဝ်းပဵၼ်ဝိၺိၺ်ႇသေ လႆႈမႃးတုင်းပႂ်ႉဢဝ်ၽွၼ်းၵုသူဝ်ႇတီႈပိူၼ်ႈ။ ယွၼ်ႉလွင်ႈမၼ်ႈၵိုမ်းပဵၼ်လွင်ႈဢမ်ႇမၼ်ႈၵိုမ်း ႁဝ်းဢမ်ႇမီးတၢင်းႁူႉလႆႈဝႃႈ မိူဝ်ႈႁဝ်းၽၢတ်ႇၼႂ်းမိူင်းၵူၼ်းၼႂ်းလူၵ်ႈၼႆႉ လုၵ်ႈလၢၼ်ႁဝ်းႁိုဝ် ပီႈၼွင်ႉၵူၼ်းတီႈယူႇတၢင်းလင် ၶဝ်ၸွင်ႇတေမေႃႁဵတ်းၽွၼ်းၵုသူဝ်ႇလူႇပၼ်ႁဝ်း ယဝ်ႉၸွင်ႇတေႁဵတ်းထုၵ်ႇမိူၼ်တီႈႁဝ်းႁဵၼ်းႁူႉၼၼ်ႉႁိုဝ်။ မၢင်ပွၵ်ႈၶဝ်တေသုၵ်ႉယုင်ႈၸွမ်းၼႃႈတီႈၵၢၼ်ငၢၼ်း ထိုင်တီႈလိုမ်းမူၼ်ႉထိုင်ႁဝ်းၵေႃႈပဵၼ်လႆႈ။ ၼႂ်းတြႃးၽြႃးပဵၼ်ၸဝ်ႈ ယၢမ်ႈသွၼ်ဝႆႉဝႃႈ တူဝ်ၵဝ်ႇပဵၼ်တီႈပိုင်ႈဢိင်တူဝ်ၵဝ်ႇ ၼႆႉပဵၼ်လွင်ႈတႄႉတီႈသုတ်းၶႃႈ။ ၵၢၼ်မုင်ႈမွင်းပိုင်ႈဢိင် ၼမ်ႉမေႃႇၽၢႆႇၼႃႈ မုင်ႈမွင်းၽွၼ်းၵုသူဝ်ႇ ဝၢႆးသေတၢႆယဝ်ႉ တၢင်းမုင်ႈမွင်းဢၼ်ဢမ်ႇထုၵ်ႇလီပဵၼ် မိူၼ်မိူဝ်ႈႁဝ်းတေဢွၵ်ႇၶၢဝ်းတၢင်းၵႂႃႇတီႈၵႆ ဢမ်ႇပႃးငိုၼ်းၸပ်းတူဝ်ၼၼ်ႉၶႃႈ။ မုင်ႈမွင်းဝႃႈ ဢူၺ်းၵေႃႉပီႈၼွင်ႉတေသူင်ႇပၼ်ၸွမ်းလင် တီႈၼႆႈ ပေႃးဢမ်ႇမီးလႅင်းၽူင်းၶႃႈလူး ယဝ်ႉသင်ဢူၺ်းၵေႃႉပီႈၼွင်ႉလိုမ်းၶႃႈလူး ႁဝ်းတေဢမ်ႇဢိုပ်းယူႇၸွမ်းတၢင်းၶႃႈႁိုဝ်။ ပေႃးၼၼ် လၢႆးလႅတ်းသေပိူၼ်ႈ လွတ်ႈၽေးသေပိူၼ်ႈ လႄႈ လီသေပိူၼ်ႈၵေႃႈ ပဵၼ်ၵၢၼ်လုၵ်ႉၶိုၼ်ႈမႃးသၢင်ႈၽွၼ်းၵုသူဝ်ႇႁင်းၵူၺ်း။ တႄႇတီႈတႃႈလဵဝ် မိူဝ်ႈၽွင်းႁဝ်းတိုၵ်ႉမီးမိုဝ်း မီးႁႅင်း မီးတိၼ် လႄႈ မီးသတိ ၶႅၼ်းတေႃႈႁႂ်ႈၼႅတ်ႈဢွၼ်ၵၼ် ႁဵတ်းၽွၼ်းၵုသူဝ်ႇလူၺ်ႈတူဝ်ၵဝ်ႇသေၶမ်းၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၽွၼ်းလီလွင်ႈယၢတ်ႇၼမ်ႉ ယူႇတီႈၼႆႈၶႃႈ။ ႁဝ်းတေပၼ်ႁႅင်းၵူႈၵေႃႉ ယွၼ်းႁႂ်ႈၵူႈၵေႃႉၶတ်းၸႂ်ႁဵတ်းၽွၼ်းၵုသူဝ်ႇလူၺ်ႈတူဝ်ၵဝ်ႇသေၵမ်း။ ယႃႇလိုမ်းၵူတ်းလၢႆႉ ၵူတ်းတိတ်းတၢမ်းပၼ်ၶျွင်ႈၶႃႈသေၵမ်း။ မႂ်ႇသုင်ၶႃႈ။